ၶႃႈ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၵၼ်တင်းၶႃႈ ၶွင်ယူႇထုပ်ႉ ၶၢဝ်ႇတႆး ထႅင်ႈပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶဝ်ႈမႃးယဝ်ႉ ယႃႇလိုမ်းၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၺ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေဢွၵ်ႇမႃးထႅင်ႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ် ၵူတ်းတိတ်းတၢမ်းယဝ်ႉၼႆၸိုင် မႃးၶႃႈ ႁွၼ်ၵၼ် ထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ သင်ၶၸဝ်ႈလႄႈ ၵူၼ်းၼုမ်ႇ ႁူမ်ႈၵၼ်တႆႈတဵၼ်း ဝူၺ်ႇဝႃႈ ၵုသူဝ်ႇပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းတႆးတေႃႇတႆးၼႆၶႃႈဢေႃႈ။ သင်ၶၸဝ်ႈလႄႈ ၵူၼ်းၼုမ်ႇဝဵင်းၼမ်ႉၶမ်း ဢိၵ်ႇ ၵူၼ်းၼုမ်ႇဝဵင်းၶူဝ်လမ် ႁူမ်ႈၵၼ်တႆႈတဵၼ်း ဝူၺ်ႇဝႃႈ ၵုသူဝ်ႇပၼ် ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းတႆးတေႃႇတႆးၼၼ်ႉသေ ယွၼ်းသူးႁႂ်ႈ ဝိၺၢၼ်ႇၽၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 16 လိူၼ်ၾႅပ်ႇဝႃႇရီႇ 2021 လိူၼ် 3 မႂ်ႇ 5 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၶမ်ႈ 6 မူင်း သင်ၶၸဝ်ႈလႄႈ ၵူၼ်းၼုမ်ႇဝဵင်းၼမ်ႉၶမ်း ႁူမ်ႈၵၼ်တႆႈတဵၼ်း မွင်ၸႂ်လႄႈ လူႇတၢၼ်းပၼ် ၼမ်ႉဝူၺ်ႇဝႃႈ ၵုသူဝ်ႇပၼ် ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းတႆးတေႃႇတႆး ယိုဝ်းၵၼ် မိူဝ်ႈဝၼ်းထီႉ 15 လိူၼ်ၾႅပ်ႇဝႃႇရီႇၼၼ်ႉသေ ယွၼ်းသူးႁႂ်ႈ ဝိၺၢၼ်ႇၽၼ်ငဝ်း ႁွတ်ႈထိုင် သုၵတိ တီႈၵတ်းယဵၼ်ၼႆၶႃႈဢေႃႈ။ ပၢင်တႆႈတဵၼ်း ယွၼ်းသူးသူင်ႇပၼ် ၵေႃႉသိုၵ်းၵေႃႉႁၢၼ် RCSS ဢၼ်လႆႈလူႇၼိူဝ်ႉလူႇလိူတ်ႈၵႂႃႇၼႆႉ ၸတ်းႁဵတ်းၵႂႃႇတီႈဝတ်ႉၵွင်းမူးထၢတ်ႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဝၢၼ်ႈၼမ်ႉတီး ၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇသေ မီးသင်ၶၸဝ်ႈလႄႈ ၵူၼ်းၼုမ်ႇ ၶဝ်ႈႁူမ်ႈ 100 ပၢႆ ႁူမ်ႈၵၼ်တႆႈတဵၼ်း ပဵၼ်တူဝ်လိၵ်ႈ မၢႆၼပ်ႉ 18 သေ ယွၼ်းသူးႁႂ်ႈ မိူင်းတႆး ၸဵဝ်းၵတ်းယဵၼ်လႄႈ လူႇတၢၼ်းယၢတ်ႇၼမ်ႉပၼ် ဝူၺ်ႇဝႃႈ ၵုသူဝ်ႇပၼ် ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇၼၼ်ႉၼႆယဝ်ႉ။ ၵူၼ်းမိူင်းထုင်ႉမၢဝ်း ၵေႃႉၼိုင်ႈ လၢတ်ႈၼႄဝႃႈ လွင်ႈဢၼ်တႆးတေႃႇတႆး ယိုဝ်းၵၼ်တၢႆၼႆႉ ဝၢႆးသေလႆႈႁပ်ႉႁူႉငိၼ်းၶၢဝ်ႇယဝ်ႉ ၵူၼ်းမိူင်းထုင်ႉမၢဝ်းႁဝ်းၶႃႈ ပဵၼ်ဢၼ်တုမ်ႉယွၼ်ႈႁူဝ်ၸႂ်တႄႉတႄႉလႄႈ ပဵၼ်ဢၼ်မွင်ၸႂ်ၸွမ်း ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းတႄႉတႄႉၼႆယဝ်ႉ။ မိူဝ်ႈဝၼ်းထီႉ 16 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၶမ်ႈၼႆႉ ၵူၺ်းၼင်ႇၵဝ်ႇ ၵူၼ်းၼုမ်ႇဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်းၵေႃႈ ႁူမ်ႈၵၼ်တႆႈတဵၼ်း ယွၼ်းသူးဝူၺ်ႇဝႃႈ ၵုသူဝ်ႇပၼ် ၵေႃႉသိုၵ်းၵေႃႉႁၢၼ် RCSS/SSA ဢၼ်လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းၼၼ်ႉမိူၼ်ၵၼ်။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တူၺ်းႁၼ်ထိုင် လွင်ႈတႃႇတေပဵၼ်မႃး ၵၢၼ်ၽွမ်ႉႁူမ်ႈတႆးၼင်ႇၵၼ်ၼႆလႄႈ ဢမ်ႇထၢင်ႇ ဢမ်ႇမုင်ႈမွင်းသင်သေ ထုၵ်ႇသိုၵ်း SSPP/SSA ဢဝ်ဢဵၼ်ႁႅင်းသိုၵ်းတင်းၼမ် ႁဵတ်းပဵၼ်သၢမ်ငႃးသေ ဝႅတ်ႉလွမ်ႉလူမ်ႇတိုၵ်း တပ်ႉတီႈႁိမ်းဝၢၼ်ႈၵဵတ်းၽူၼ် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ ၽၢႆႇ RCSS/SSA လႆႈလူႇၼိူဝ်ႉလူႇလိူတ်ႈသၢႆၸႂ်ၵႂႃႇၼႆဢေႃႈၶႃႈ။ ၶၢဝ်ႇၼႆႉတႄႉ ၶႃႈဢိင်ဢဝ်မႃးတီႈ သိုဝ်ႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼၼ်ႉၶႃႈဢေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ် ၶၢဝ်ႇႁူဝ်ၼႆႉၼႆၸိုင် ယႃႇလိုမ်းၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၺ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၼၼ်ႉၶႃႈၼေႃႈ။ သင်ဝႃႈၶႃႈလၢတ်ႈ မီးတီႈၽိတ်းတီႈပိူင်ႈ တီႈယုပ်ႈတီႈယွမ်းၵႂႃႇၼႆ ၶႅၼ်းတေႃႈ ၶႂၢင်းပၼ်ၶႃႈသေၵမ်းၶႃႈ။ မႂ်ႇသုင်ၶႃႈ။